မႂ်ႇသုင်ၶႃႈ။ ဝီႇတီႇဢူဝ်ႇၼႆႉၼႆႉၵေႃႈ တေမႃးလၢတ်ႈၼႄလွင်ႈဢၼ်ႁဝ်းဢမ်ႇယၢမ်ႈဝူၼ်ႉထိုင် ၵူၺ်းၵႃႈမီးၵႃႈၶၼ်ၼႂ်းၸၢတ်ႈပၢၼ်ႁဝ်း။ ဢၼ်မီးၵႃႈၶၼ်သေပိူၼ်ႈလႄႈၵႃႈသေပိူၼ်ႈၼၼ်ႉ ဢမ်ႇၸႂ်ႈငိုၼ်းၸႂ်ႈၶမ်း။ ဢၼ်မီးၵႃႈၶၼ်သေပိူၼ်ႈၼႂ်းၸၢတ်ႈပၢၼ်ၵူၼ်းႁဝ်း ပဵၼ်ၶၢဝ်းယၢမ်း။ ၵွပ်ႈဝႃႈၶၢဝ်းယၢမ်းမၼ်းဢမ်ႇမီးၶၢႆ ႁဝ်းလႆႈၸႂ်ႉဢသၢၵ်ႈသၢႆၸႂ်ႁဝ်းသိုဝ်ႉဢဝ်။ ဢမ်ႇဝႃႈၵူၼ်းၵေႃႉၼၼ်ႉတေႁၢင်ႈလီႁၢင်ႈၸႃႉ မီးၽၢၼ် လမ်ၶၢဝ် တၢၼ်ႇႁိုဝ်ၵေႃႈ ႁဝ်းၵေႃႈမီးၶၢဝ်းယၢမ်း 24 ၸူဝ်ႈမူင်း တၢၼ်ႇၵၼ်ၵူႈၵေႃႉၵူၺ်း။ ႁဝ်းၵူႈၵေႃႉၵိူတ်ႇမႃးၼႂ်းလေႃးၵၵမ်ႇၽႃႇဢၼ်လဵဝ်ၵၼ်။ လွင်ႈမၢၼ်ႇမႅၼ်ႈမၼ်းတႄႉ ႁဝ်းမီးၶၢဝ်းယၢမ်း 24 ၸူဝ်ႈမူင်းတၢၼ်ႇၵၼ်။ ၵူၼ်းႁဝ်းၵမ်ႈၼမ်ၼႆႉ ၵႆႉလၢတ်ႈဝႃႈဢမ်ႇမီးၶၢဝ်းယၢမ်း။ ၶၢဝ်းယၢမ်းတႄႉ ႁဝ်းမီးတၢၼ်ႇၵၼ်ၵူႈၵေႃႉယူႇ။ မၼ်းယူႇတီႈၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တေၸႂ်ႉတိုဝ်းၶၢဝ်းယၢမ်း ႁႂ်ႈပေႃးလႆႈၽွၼ်းလီၸိူင်ႉႁိုဝ်။ ဢမ်ႇဝႃႈၵူၼ်းၵေႃႉၼၼ်ႉတေမၢၵ်ႈမီးတၢၼ်ႇႁိုဝ်ၵေႃႈ သိုဝ်ႉၶၢဝ်းယၢမ်းဢၼ်ပူၼ်ႉၵႂႃႇမိူဝ်ႈဝႃးမႃးၶိုၼ်းဢမ်ႇလႆႈ။ ၵူၼ်းဢၼ်ၸမ်တေတၢႆၼၼ်ႉၵေႃႈ သိုဝ်ႉၶၢဝ်းယၢမ်းႁႂ်ႈမီးဢသၢၵ်ႈသၢႆၸႂ်ၼမ်သေၼႆႉၵေႃႈဢမ်ႇလႆႈ။ ၶၢဝ်းယၢမ်းပဵၼ်ဢၼ်မီးၵႃႈၶၼ်သေပိူၼ်ႈ ၼႂ်းၽဝၸၢတ်ႈပၢၼ်ၵူၼ်း။ မၢင်ၵေႃႉၵေႃႈ ၵႆႉပွႆႇၶၢဝ်းယၢမ်းၸဝ်ႈၵဝ်ႇသုမ်းၵႂႃႇပႅတ်ႈလၢႆလၢႆ ဢမ်ႇလႆႈၽွၼ်းလီတႃႇမၼ်းလီသေလၢႆတႄႉတႄႉ။ သုမ်းလၢႆၶၢဝ်းယၢမ်းၵေႃႈ မိူၼ်သုမ်းလၢႆၸၢတ်ႈပၢၼ်ၵူၼ်း။ ၶၢဝ်းယၢမ်းၼၼ်ႉ ႁဝ်းမီး 24 ၸူဝ်ႈမူင်းမိူၼ်ၵၼ်။ မၼ်းယူႇတီႈၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တေၸႂ်ႉၶၢဝ်းယၢမ်းဢၼ်ၸဝ်ႈၵဝ်ႇမီးၵူႈဝၼ်းၵူႈဝၼ်းၼၼ်ႉၸိူင်ႉႁိုဝ်။ ၶၢဝ်းယၢမ်းပေႃးပူၼ်ႉၵႂႃႇယဝ်ႉၵေႃႈ မၼ်းဢမ်ႇၶိုၼ်းဝႆႉပွၵ်ႈမႃးၶိုၼ်းလႆႈ။ ႁဝ်းသမ်ႉတေႁဵတ်းၸိူင်ႉႁိုဝ်လႃႇ တေလႆႈၵႃႈၶၼ်ၼႂ်းၶၢဝ်းယၢမ်းဢၼ်ၸဝ်ႈၵဝ်ႇမီး တဵမ်တဵမ်ထူၼ်ႈထူၼ်ႈၵူႈဝၼ်းၼၼ်ႉ။ ၸႂ်ႉမိူဝ်ႈၼႆႉႁႂ်ႈပဵၼ်ဝၼ်းလိုၼ်းသုတ်းၶွင်ႁဝ်း။ ၸႂ်ႉၶၢဝ်းယၢမ်းမိူဝ်ႈၼႆႉႁႂ်ႈတဵမ်တဵမ်ထူၼ်ႈထူၼ်ႈ။ ႁဝ်းၶႂ်ႈႁဵတ်းသင်ၵေႃႈႁဵတ်းလႄႈ ႁဵတ်းၵမ်းလဵဝ် လူင်းမိုဝ်းႁဵတ်းၵမ်းလဵဝ်။ ၵမ်းၼႆႉႁဝ်းမႃးတူၺ်း ၵူၼ်းမီးလႄႈၵူၼ်းၽၢၼ် ၶဝ်သွင်ၵေႃႉၼႆႉ မီးၶၢဝ်းယၢမ်း 24 ၸူဝ်ႈမူင်းတၢၼ်ႇၵၼ်ၵူၺ်း။ ၵူၺ်းၵႃႈၶဝ်သွင်ၵေႃႉၼႆႉ ၸႂ်ႉၶၢဝ်းယၢမ်းဢမ်ႇမိူၼ်ၵၼ်။ ၵူၼ်းမၢၵ်ႈမီးၼၼ်ႉ ၸႂ်ႉၶၢဝ်းယၢမ်းၵႂႃႇၸွမ်းၵၢၼ်ၵႃႉၵၢၼ်ၶၢႆ ၶတ်းၸႂ်ႁႃငိုၼ်း လဵပ်ႈႁဵၼ်းႁႃတၢင်းႁူႉမႂ်ႇယူႇတႃႇသေႇ ၼင်ႇႁိုဝ်ၸၢတ်ႈပၢၼ်ၸဝ်ႈၵဝ်ႇ ပေႃးတေၶိုၼ်ႈယႂ်ႇၵႂႃႇဝၼ်းတႃႇမိူဝ်းၼႃႈ။ ၵူၼ်းၽၢၼ်ၼၼ်ႉ သမ်ႉပွႆႇပႅတ်ႈၶၢဝ်းယၢမ်းၸဝ်ႈၵဝ်ႇသေ ၵႂႃႇၸွမ်းလဝ်ႈယႃႈ ဝၼ်းယဝ်ႉဝၼ်း ႁဵတ်းၵၢၼ်ၵေႃႈ တေႃႇတႄႉႁဵတ်းယူႇ လူင်လူင်လိုမ်းလိုမ်းသေ ဢမ်ႇလႆႈၽွၼ်းလီတႃႇၶၢဝ်းယၢမ်းဢၼ်ၸဝ်ႈၵဝ်ႇမီးသေ ၵုမ်ႇၼႄးဝူတ်ႈၼႄးၵၢမ်ႇၸဝ်ႈၵဝ်ႇဝႃႈ ၵိူတ်ႇမႃးပဵၼ်ၵူၼ်းၽၢၼ် ၵေႃႈလူဝ်ႇၽၢၼ်ဢိူဝ်ႈ တေႁဵတ်းႁိုဝ်။ ၵွပ်ႈဝႃႈၸဝ်ႈၵဝ်ႇၸႂ်ႉၶၢဝ်းယၢမ်းဢမ်ႇပဵၼ် ၸင်ႇလႆႈပဵၼ်ၵူၼ်းၽၢၼ်ယူႇၸိူင်ႉၼင်ႇၼၼ်။ ဢၼ်ႁဝ်းၸႂ်ႉဢမ်ႇမိူၼ်ၵၼ် ပဵၼ်ၶၢဝ်းယၢမ်း။ ၵူၼ်းတီႈဢွင်ႇမၢၼ်ၼႂ်းၸၢတ်ႈပၢၼ်ၸဝ်ႈၵဝ်ႇၼၼ်ႉ ၶဝ်ၸႂ်ႉတိုဝ်းၶၢဝ်းယၢမ်းတီႈၸဝ်ႈၵဝ်ႇမီး ၼမ်သေပိူၼ်ႈ လဵပ်ႈႁဵၼ်းဢၼ်ၸဝ်ႈၵဝ်ႇၵဵၵ်ႈလႄႈ ဢၼ်တေႁႃလဵင်ႉတွင်ႉၸဝ်ႈၵဝ်ႇလႆႈၼၼ်ႉ ၼမ်သေပိူၼ်ႈ ႁဵၼ်းႁူႉၼမ်သေပိူၼ်ႈ ႁႃလွၵ်းလၢႆးဢွင်ႇမၢၼ်ၼမ်သေပိူၼ်ႈယဝ်ႉ။ ၵူၼ်းမၢၵ်ႈမီးၶဝ် ၵူၼ်းမီးၸိုဝ်ႈမီးသဵင်ၶဝ် တီႈၵူၼ်းႁူႉၸၵ်း တင်းၼမ်တင်းလၢႆၼၼ်ႉ ၵွပ်ႈၶဝ်ၸႂ်ႉၶၢဝ်းယၢမ်းၵႅင်ႉၼမ်သေပိူၼ်ႈ ၽိုၵ်းၽူၼ်ႁႃတၢင်းႁူႉၼမ်သေပိူၼ်ႈ ႁႂ်ႈပေႃးပဵၼ်ၵူၼ်းမီးၸိုဝ်ႈမီးသဵင်မီးၵႃႈၶၼ်။ သင်ဝႃႈၶဝ်ၸိူဝ်းၼၼ်ႉ ပွႆႇၶၢဝ်းယၢမ်းၸဝ်ႈၵဝ်ႇၵႂႃႇပႅတ်ႈဝၼ်းဝၼ်းသေ ဢမ်ႇႁဵတ်းသင် ၶဝ်ၸိူဝ်းၼၼ်ႉၵေႃႈ ပဵၼ်ၵူၼ်းၵေႃႉၼိုင်ႈၵူၺ်း တီႈဢမ်ႇမီးၽႂ်ႁူႉၸၵ်းၼႂ်းၵမ်ႇၽႃႇၼႆႉ။ ၶၢဝ်းယၢမ်းဢမ်ႇယၢမ်ႈပႂ်ႉထႃႈၽႂ်။ ႁဝ်းလူဝ်ႇလႆႈၸႂ်ႉၶၢဝ်းယၢမ်းလႅတ်းလႅတ်းသဵဝ်းသဵဝ်း ႁႂ်ႈပေႃးမီးၽွၼ်းလီတႃႇၸဝ်ႈၵဝ်ႇလႄႈၵူၼ်းႁိမ်းႁွမ်း။ ယႃႇၵုမ်ႇပႂ်ႉၶၢဝ်းယၢမ်းႁႂ်ႈမႃးထိုင် ၶႂ်ႈႁဵတ်းသင် ၶႂ်ႈပဵၼ်သင်ၵေႃႈ ၼႅတ်ႈႁဵတ်းလႄႈ။ ၶၢဝ်းယၢမ်းမိူဝ်ႈၼႆႉ လူမ်းႁၢႆၸႂ်တေႃႈလဵဝ်ၼႆႉ မီးၵႃႈၶၼ်သေပိူၼ်ႈ။ ၶၢဝ်းယၢမ်းၵူၼ်းႁဝ်းၼၼ်ႉ မေႃမူတ်း ၸႂ်ႉၵႂႃႇယဝ်ႉ မူတ်းၵႂႃႇၸွမ်းၵမ်းလဵဝ်။ ဢမ်ႇမီးၽႂ်ဢဝ်ၶၢဝ်းယၢမ်းမိူဝ်ႈဝႃးမႃးၸႂ်ႉမိူဝ်ႈၼႆႉလႆႈ။ ၶၢဝ်းယၢမ်းၼၼ်ႉ ပဵၼ်လွင်ႈယႂ်ႇတႃႇၼႂ်းၸၢတ်ႈပၢၼ်ၵူၼ်းႁဝ်း။ 1 မိၼိတ်ႉၵူၺ်းၵေႃႈ မီးၵႃႈၶၼ်သေငိုၼ်းၶမ်း။ ပေႃးၶႂ်ႈႁူႉဝႃႈ ၶၢဝ်းယၢမ်း 1 ပီ မီးၵႃႈၶၼ်တၢၼ်ႇႁိုဝ် ႁႂ်ႈၵႂႃႇထၢမ်လုၵ်ႈႁဵၼ်း တီႈၽႄလိၵ်ႈတူၵ်း တီႈဢမ်ႇလႆႈၶိုၼ်ႈၸၼ်ႉၸွမ်း တႆးၵေႃႉၼၼ်ႉ။ ပေႃးၶႂ်ႈႁူႉဝႃႈ ၶၢဝ်းယၢမ်း 1 ၸူဝ်ႈမူင်း မီးၵႃႈၶၼ်တၢၼ်ႇႁိုဝ် ႁႂ်ႈၵႂႃႇထၢမ်မၢဝ်ႇသၢဝ် တီႈလၵ်ႉမႃးဢုပ်ႇၵၼ်။ ပေႃးၶႂ်ႈႁူႉဝႃႈ 1 မိၼိတ်ႉ မီးၵႃႈၶၼ်တၢၼ်ႇႁိုဝ် ႁႂ်ႈၵႂႃႇထၢမ်ၵူၼ်းတီႈတႃႈလူတ်ႉ တီႈဢမ်ႇတၼ်းၶိုတ်းၵႃး ဢၼ်ၵႃးဢွၵ်ႇပူၼ်ႉၵႂႃႇပႅတ်ႈၼၼ်ႉ။ ပေႃးၶႂ်ႈႁူႉဝႃႈ ၶၢဝ်းယၢမ်းလူမ်းႁၢႆၸႂ်ၶဝ်ႈ လူမ်းႁၢႆၸႂ်ဢွၵ်ႇ မီးၵႃႈၶၼ်တၢၼ်ႇႁိုဝ် ႁႂ်ႈၵႂႃႇထၢမ်ၵူၼ်းတီႈၸပ်းယေႃးၵႃႇ တီႈၼွၼ်းယူႇၼႂ်းႁူင်းယႃ ဢၼ်ၸမ်တေတၢႆၼၼ်ႉ။ ၶၢဝ်းယၢမ်းဢမ်ႇယၢမ်ႈပႂ်ႉထႃႈၽႂ်။ ႁဝ်းလူဝ်ႇႁဵတ်းၶၢဝ်းယၢမ်းႁႂ်ႈမီးၵႃႈၶၼ်သေပိူၼ်ႈ။ ၵွပ်ႈဝႃႈ ၶၢဝ်းယၢမ်းပဵၼ်ဢၼ်မီးၵႃႈၶၼ်သေပိူၼ်ႈ ၼႂ်းၸၢတ်ႈပၢၼ်ၵူၼ်း။ ႁႂ်ႈပိုၼ်ၽႄႈၶၢဝ်းယၢမ်းၸဝ်ႈၵဝ်ႇ ပၼ်ၵူၼ်းၵေႃႉဢၼ်တီႈၸဝ်ႈၵဝ်ႇႁၵ်ႉလႄႈ ဢၼ်ႁၵ်ႉၸဝ်ႈၵဝ်ႇၼၼ်ႉ ၵွၼ်ႇတီႈၶၢဝ်းယၢမ်းတေပူၼ်ႉၵႂႃႇပႅတ်ႈလၢႆလၢႆသေ တၢႆၽၢတ်ႇၵၼ်ၵႂႃႇပႅတ်ႈ။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ မၼ်းပွတ်းၼႃႇ။ ၶႃႈႁဝ်း ၶမ်းၶွင်။